တဵဝ်းလင် တၢင်းတဵဝ်းလွႆ တၢင်းတဵဝ်းၼႃႇ သူၸဝ်ႈတၢင်းဢႃႈ။ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶဝ်ၵူႈၵေႃႉၶႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇၶိုၼ်းဝၼ်းထီႉ 31 လိူၼ်ထူၼ်ႈ 5 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ်ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇလိုဝ်းလင် ၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇ ဢၼ်ၼႃႈတီႈၵုမ်းၵမ်ၶွင်တပ်ႉသိုၵ်း TNLA ပီႈၼွင်ႉလွႆတဢၢင်းၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇၶူၵ်ႉႁၢႆႉ ဢၼ်မီးလွင်ႈလူႉယႂ်ႇသုမ်းလူင်တႄႉတႄႉဝႃႈၵေႃႈဝႃႈလႆႈ။ ပွၵ်ႈၵမ်းၼႆႉၵေႃႈ ယွၼ်ႉပိူဝ်ႈတပ်ႉသိုၵ်း TNLA ၶဝ်ႁဵတ်းယၢမ်း ႁုင်ယၢမ်းဝႆႉ ယဝ်ႉၵေႃႈ ႁၢင်ႈႁႅၼ်းတွၼ်ႈတႃႇတေၶုတ်း ထၢၼ်ႇႁိၼ်ၼၼ်ႉၶႃႈၼေႃႈ၊ တႃႇတေယႃႉလွႆဝႃႈ ႁႂ်ႈယႃႉလုၵ်ႈလွႆ ႁႂ်ႈပေႃးလႅဝ်ၼၼ်ႉၶႃႈၼေႃႈ။ တႄႉတႄႉၵေႃႈ မိူၼ်ၸိူင်ႉဝႃႈ ႁဵတ်းမၢၵ်ႇတႅၵ်ႇၼၼ်ႉၶႃႈၼေႃႈ။ တီႈၼၼ်ႈၵေႃႈ ပဵၼ်ႁူင်းႁဵတ်းမၢၵ်ႇတႅၵ်ႇ ပဵၼ်ႁူင်းဢၼ်ႁဵတ်းယၢမ်းလိပ်းၼေႃႈ လၢႆၸိူဝ်ႉလၢႆလွင်ႈ။ ဢၼ်တီႈၼၼ်ႈၵေႃႈ ႁဵတ်းႁႂ်ႈမီးလွင်ႈတႅၵ်ႇၵႂႃႇ ယဝ်ႉၵေႃႈ လႆႈဝႃႈမီးလွင်ႈလူႉယႂ်ႇသုမ်းလူင်တႄႉတႄႉၶႃႈၼေႃႈ။ ၵူၼ်းမိူင်းၼႂ်းပိုၼ်ႉတီႈၼႆႉ တၢႆၵႂႃႇ 50 ပၢႆ ဢၼ်မၢတ်ႇၸဵပ်း 70 ပၢႆၶႃႈၼေႃႈ။ ဢၼ်ပဵၼ်ၽၢႆႇၽူႈၸွႆႈတူၺ်းထိုင်လုမ်းလႃးၶဝ်ၵေႃႈ တိုၵ်ႉၶတ်းၸႂ်သွၵ်ႈႁႃ ၵူၼ်းၸိူဝ်းမၢတ်ႇၸဵပ်းလႄႈလူႉတၢႆၶႃႈၼေႃႈ။ ယုမ်ႇယမ်ဝႃႈ တေၵိုတ်းထႅင်ႈတင်းၼမ်ၼႆၶႃႈၼေႃႈ။ ဢၼ်ပဵၼ်ၶၢဝ်ႇၵူၼ်းမိူင်းၼႂ်းပိုၼ်ႉတီႈၶဝ်ၵေႃႈ ၵူၼ်းမိူင်းၼႂ်းပိုၼ်ႉတီႈၶဝ်တႄႉၵေႃႈ လၢတ်ႈဝႃႈ လႅပ်ႈတေဢမ်ႇၵႃးမွၵ်ႈ 50 ပၢႆ ဢၼ်တၢႆမၼ်းၶႃႈၼေႃႈ။ ဢၼ်မၢတ်ႇၸဵပ်းၼႆႉ မိူဝ်ႈလဵဝ်တႄႉ ဢၼ်လႆႈမႃးၵေႃႈ 70 ပၢႆ ဢၼ်တၢႆၼႆႉၵေႃႈ 50 ပၢႆယဝ်ႉၼႆၶႃႈၼေႃႈ။ ဢၼ်ၼႆႉပဵၼ်ၵႂႃႇၼႆႉၵေႃႈ ပဵၼ်ၵႂႃႇမိူဝ်ႈၶၢဝ်းယၢမ်း 12 မူင်းၶိုင်ႈ မိူဝ်ႈၼႆႉၶႃႈၼေႃႈ။ 12 မူင်းၶိုင်ႈ တၢင်းမိူင်းတႆးၼႆႉၶႃႈၼေႃႈ။ တီႈၼႆႈၵေႃႈ ႁဵတ်းႁႂ်ႈမီးလွင်ႈလူႉသုမ်းၼမ် တီႈဢၼ်ပဵၼ်တီႈဝၢၼ်ႈၵွင်းတပ်ႉၼႆႉၶႃႈၼေႃႈ။ တီႈၼႆႈၼႆႉ မၼ်းၵေႃႈတေဢမ်ႇပေႃးႁၢင်ႇၵႆဝဵင်းၵႃႈႁိုဝ်ၶႃႈၼေႃႈ၊ ဝဵင်းၼမ်ႉၶမ်းၶႃႈၼေႃႈ။ ၸႂ်ႈတႄႉ ၸႂ်ႈၼႂ်းၸႄႈဝဵင်းၼမ်ႉၶမ်းယဝ်ႉ။ ၵူၺ်းၵႃႈ မၼ်းၵေႃႈတေႁၢင်ႇဝဵင်းမႃးဢိတ်းၼိုင်ႈၼၼ်ႉၶႃႈၼေႃႈ။ တီႈၼႆႈသမ်ႉ လင်ႁိူၼ်းၼႆႉ တေမီးယူႇမွၵ်ႈ 100 လင်ၼႆၶႃႈ။ ၵူၺ်းၵႃႈ ႁိူၼ်းသုၼ်ႇယႂ်ႇၼႆႉတႄႉၵေႃႈ လႆႈဝႃႈထုၵ်ႇမၢၵ်ႇတႅၵ်ႇဢၼ်ၼႆႉ ၽူင်ႉသႂ်ႇ ယဝ်ႉၵေႃႈ မီးလွင်ႈလူႉသုမ်းၼမ်တႄႉတႄႉၼႆၶႃႈၼေႃႈ။ ႁိူၼ်းယေးၵေႃႈ လူႉၵွႆတင်းၼမ်တင်းလၢႆ၊ ၵူၼ်းမိူင်းၵေႃႈ လႆႈတၢႆၸွမ်းၵႂႃႇၼမ်တႄႉတႄႉၶႃႈ။ လႆႈဝႃႈ 50 ပၢႆၼႆၶႃႈၼေႃႈ။ ၼၼ်ႉတႄႉၵေႃႈ မၼ်းပဵၼ် ပႆႇၼပ်ႉလႆႈတင်းသဵင်ႈၼၼ်ႉၶႃႈၼေႃႈ။ မၼ်းယွၼ်ႉပိူဝ်ႈမၼ်းမီးႁိူၼ်းၼႆႉ ၵူၼ်ႇပင်းတူၵ်းလူင်းသႂ်ႇ မိူၼ်ၸိူင်ႉၼင်ႇ ႁိူၼ်းတႅၵ်ႇဢုတ်ႇတႅၵ်ႇဝႃး ၸိူဝ်းၼႆႉ တူၵ်းသႂ်ႇၵူၼ်းမိူင်း ၸိူဝ်းဢၼ်လႆႈၸဵပ်း လႆႈမၢတ်ႇ လႆႈတၢႆ ၸိူဝ်းၼႆႉၵေႃႈ တိုၵ်ႉၵိုတ်းထႅင်ႈတင်းၼမ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇတၢင်းတပ်ႉသိုၵ်း TNLA ၶဝ်ၵေႃႈ ဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ ဝႃႈမၼ်းပဵၼ်လွင်ႈၽေးၵိုင်ႉၵၢင်ႉ တႄႉတႄႉမၼ်းတႄႉ ဢၼ်လႆႈပဵၼ်တီႈၼႆႈၼႆႉ မၼ်းတေမီးပီႈၼွင်ႉယူႇသွင်ၸၢဝ်းၶိူဝ်း ယူႇၸွမ်းၵၼ်ၼေႃႈ။ သုၼ်ႇယႂ်ႇၵေႃႈ တေပဵၼ်ပီႈၼွင်ႉလွႆတဢၢင်း ယဝ်ႉၵေႃႈ ပႃးတင်းပီႈၼွင်ႉတႆး ယူႇၸွမ်းၵၼ်တီႈၼႆႈ လင်ႁိူၼ်းၼႆႉ မွၵ်ႈ 100 ပၢႆၶႃႈၼေႃႈ။ ၵူၺ်းၵႃႈ လႆႈပဵၼ်ၽေးၵိုင်ႉၵၢင်ႉ ႁဵတ်းႁႂ်ႈမၢၵ်ႇတႅၵ်ႇသႂ်ႇၵူၼ်းမိူင်းၼႆႉ မၢတ်ႇၸဵပ်းၵႂႃႇ တင်းၼမ်တင်းလၢႆ တႄႉတႄႉဝႃႈဝႃႈၶႃႈၼေႃႈ။ ၵမ်းၼႆႉ ၽၢႆႇတၢင်း TNLA ၵေႃႈ ၶဝ်ၵေႃႈ တေၼႅတ်ႈၸွႆႈလုမ်းလႃး တူၺ်းထိုင်ပၼ် ဢၼ်ပဵၼ်ယၢတ်ႈပီႈၼွင်ႉ ၸိူဝ်းဢၼ်ၵိုတ်းတၢင်းလင်ၼႆႉ ၶဝ်ၵေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇမႃးယူႇၶႃႈၼေႃႈ။ တီႈၼႆႈၼႆႉ ပေႃးၶႃႈမႃးတူၺ်းၼႆ လွင်ႈပဵၼ်မၢၵ်ႇတႅၵ်ႇသႂ်ႇၵူၼ်းမိူင်း ၼႂ်းပိုၼ်ႉတီႈၼႆႉၼႆႉ တီႈ TNLA ၶဝ်ၼႆႉ ဝၢႆးသေပၢင်တိုၵ်း 1027 ၼေႃႈ ဢၼ်တပ်ႉသိုၵ်း TNLA ၶဝ်တိုၵ်းသိမ်းဢဝ်တီႈ သၶၢၼ်းတိတ်ႉၶွင်သိုၵ်းမၢၼ်ႈ ဢၼ်ယူႇသၢင်ႈမႃး ၶၢဝ်းတၢင်းပီယၢဝ်းၶၢဝ်းႁိုင်ၼႆႉ ၼပ်ႉတင်ႈတႄႇပွၵ်ႈၼၼ်ႉသေ မႃးထိုင်ပွၵ်ႈၼႆႉ လႆႈဝႃႈပဵၼ်ဢၼ်ႁၢဝ်ႈႁႅင်းတီႈသုတ်း လႄႈ ႁၢႆႉႁႅင်းတီႈသုတ်း ၵူၼ်းမိူင်းလႆႈထူပ်းတၢင်းၼမ်ၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢၼ်ယူႇတီႈႁိမ်းႁူင်းမၢၵ်ႇတႅၵ်ႇၼႆႉၵေႃႈ ၵမ်ႈၼမ်ၼႆႉ တေပဵၼ်ၼၢင်းႁၢၼ်ၶွင်တပ်ႉသိုၵ်း TNLA ၶႃႈၼေႃႈ ဢၼ်လႆႈတၢႆၵႂႃႇၸွမ်းပဵၼ်သုၼ်ႇယႂ်ႇၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ဢၼ်လီလႆႈမႆႈၸႂ်ၸွမ်းယူႇၼေႃႈ ပဵၼ်ပီႈၼွင်ႉၵူၼ်းမိူင်းတႆးႁဝ်းၼင်ႇၵၼ်ၶႃႈၼေႃႈ။ ၵမ်းၼႆႉ မၢၵ်ႇတႅၵ်ႇဢၼ်ၼႆႉၼႆႉ မၼ်းပဵၼ်ပွၵ်ႈဢွၼ်တၢင်းသုတ်းႁႃႉၼႆ ၵူၺ်းၵႃႈ တွၼ်ႈတႃႇ TNLA တႄႉၵေႃႈ လႆႈဝႃႈတေပဵၼ်ပွၵ်ႈဢွၼ်တၢင်းသုတ်း ဢၼ်မီးလွင်ႈလူႉသုမ်းၼမ်လိူဝ်သေပိူၼ်ႈမူတ်းၶႃႈၼေႃႈ။ ၵူၺ်းၵႃႈ မိူဝ်ႈလၢႆလိူၼ်ပူၼ်ႉမႃးၵေႃႈ တေတႅၵ်ႇတီႈပၢင်သၢင်း ပီႈၼွင်ႉၶဝ်ၵေႃႈ တေႁၼ်ယူႇ။ ဢၼ်ၼၼ်ႉၵေႃႈ တေတႅၵ်ႇ ဢၼ်ၼၼ်ႉၵေႃႈ ႁဵတ်းႁႂ်ႈၵူၼ်းၼႆႉ တၢႆႁူဝ်ပၢၵ်ႇမၼ်းမိူၼ်ၵၼ်ၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈမီးလွင်ႈလူႉသုမ်း တင်းၼမ်တင်းလၢႆမိူၼ်ၵၼ်ၶႃႈၼေႃႈ။ ပဵၼ်ပၢင်သၢင်းမိူင်းပွၵ်ႉၶႃႈ ပေႃးၼႆၸႂ်ၶႃႈ ပေႃးမၼ်ႈၸႂ်လီလီၼႆႉ မၼ်းပူၼ်ႉမႃးလၢႆလိူၼ်ယဝ်ႉၶႃႈၼေႃႈ။ လႅပ်ႈတေပဵၼ်မိူင်းပွၵ်ႉၶႃႈၼေႃႈ။ တီႈၼၼ်ႈၵေႃႈ ႁဵတ်း ဢၼ်ၼၼ်ႉၵေႃႈ ယွၼ်ႉပိူဝ်ႈႁုင်ယၢမ်း ႁဵတ်းယၢမ်း ႁဵတ်းမၢၵ်ႇတႅၵ်ႇ တွၼ်ႈတႃႇတေယႃႉလုၵ်ႈလွႆ တႃႇတေယႃႉလွႆသေၵေႃႈ ဢဝ်ထၢၼ်ႇႁိၼ်မႃးၼၼ်ႉၶႃႈၼေႃႈ။ ဢၼ်ၼႆႉမၼ်းပဵၼ်လၵ်းသၼႃႇၼႅဝ်းတၢင်းဢၼ်လဵဝ်ၵၼ်။ ၽၢင်ဢၼ်ပဵၼ်ၽေးၵိုင်ႉၵၢင်ႉတူဝ်ၼႆႉၶႃႈၼေႃႈ မၼ်းၸႂ်ႈဝႃႈၽေးၵိုင်ႉၵၢင်ႉၵေႃႈ မၼ်းပဵၼ်ၵူၼ်းႁဵတ်းပဵၼ်ၼႃႇၶႃႈၼေႃႈ။ ယႃႇပေႁႂ်ႈမၼ်းယူႇႁၢင်ႇၸမ် ယႃႇပေႁႂ်ႈမၼ်းယူႇၸမ်ၵူၼ်းမိူင်းၼေႃႈ။ လီဢဝ်ပဵၼ်တွၼ်ႈသွၼ်ၶႃႈ။ ပေႃးမၼ်းပဵၼ်မႃးယဝ်ႉ ၸင်ႇၵွႆႈမီးလွင်ႈတၢင်းၶီငဝ်မွင်ႈၸႂ်ၸွမ်း သီလၢႆၸွမ်း ၼႆလႄႈ မၼ်းပွင်ႇသၼ်ႇၼႃႇၶႃႈၼေႃႈ။ မၼ်းလူဝ်ႇလႆႈႁၢင်ႈႁႅၼ်းပႂ်ႉ ႁႂ်ႈမၼ်းႁၢင်ႇၵႆ ၸမ်ၽေး ယႃႇဝႄႈၽေးၼႆ ၵႆၽေး ႁႂ်ႈဝႄႈၽေးၼႆ ဢၼ်ၼၼ်ႉၵေႃႈ လႆႈဝႃႈပဵၼ်တွၼ်ႈသွၼ်ဢၼ်ၼိုင်ႈ တီႈတေလႆႈ ၵူၼ်းၸိူဝ်းႁဵတ်းမၢၵ်ႇ ၵဵဝ်ႇၶွင်ႈလူၺ်ႈလွင်ႈမၢၵ်ႇတင်းလၢႆၼၼ်ႉ မၼ်းပဵၼ်ၽေးတႄႉတႄႉၶႃႈၼေႃႈ။ ၸိူင်ႉၼၼ်ၼႆႉ ၼႂ်းမိူင်းထႆးၼႆႉၵေႃႈ ယၢမ်ႈၵိူတ်ႇၶိုၼ်ႈၶႃႈၼေႃႈ လွင်ႈပၼ်ႁႃၸိူင်ႉၼႆ။ မိူင်းထႆးၼႆႉ လႆႈၵမ်ႈၼမ်တူၺ်း မၼ်းတေဢမ်ႇၸႂ်ႈမၢၵ်ႇတႅၵ်ႇၸိူင်ႉၼႆ မၼ်းပဵၼ်ယၢမ်း တႃႇတေမႃးႁဵတ်းမၢၵ်ႇ မၢၵ်ႇတွပ်ႇၼၼ်ႉၼႃႇၼေႃႈ။ မၼ်းၸင်ႇဝႃႈ ဢၼ်ပွႆႇၼႂ်းၶၢဝ်း ပေႃးဝႃႈၶိုၼ်ႈႁိူၼ်းမႂ်ႇၼႆႉ ပီမႂ်ႇၼႆႉ ၸိူင်ႉၼၼ်ၼၼ်ႉၶႃႈၼေႃႈ။ ၶဝ်ဝႃႈ โรงงานพลุၼႆၶႃႈၼေႃႈ ၵူၼ်းမိူင်းထႆးၶႃႈၼေႃႈ။ မၼ်းၸင်ႇဝႃႈ ႁူင်းငၢၼ်းႁဵတ်းမၢၵ်ႇတွပ်ႇမၢၵ်ႇတႅၵ်ႇၼၼ်ႉၶႃႈၼေႃႈ။ မိူင်းထႆးၼႆႉၵေႃႈ ၵႆႉလႆႈပဵၼ်ၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ တီႈၶျူၼ်းပူႇရီႇၵေႃႈ ယၢမ်ႈပဵၼ်မႃး ၵေႃႈမီးလွင်ႈသုမ်းတင်းၼမ်ၶႃႈၼေႃႈ။ တီႈၵုင်းထဵပ်ႈၵေႃႈ ယၢမ်ႈၵိူတ်ႇၶိုၼ်ႈၼေႃႈ လွင်ႈၸိူင်ႉၼႆၶႃႈၼေႃႈ လွင်ႈယၢမ်းၼႆႉၶႃႈၼႃႇ မၼ်းၽၢႆႇၾႆးႁႅင်းၼႃႇၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ မိူင်းထႆးၼႆႉၵေႃႈ ၵႆႉလႆႈပဵၼ်ၼေႃႈ မိူင်းထႆးၼႆႉၵေႃႈ ၵႆႉလႆႈပဵၼ်ၼေႃႈ။ ၵေႃႈမိူင်းထႆးၼႆႉ ပေႃးဝႃႈပဵၼ်မႃးၼႆ မၼ်းတေမီး ပိူၼ်ႈတေမီး ၶိူင်ႈႁႄႉၵင်ႈမၼ်းၶိုတ်းတၼ်း မိူၼ်ၸိူင်ႉၼင်ႇ ၾႆးမႆႈၵေႃႈသင်ၼႆ ပိူၼ်ႈတေမီးလူတ်ႉႁူတ်းၼမ်ႉလႆႈၵမ်းလဵဝ်။ ၵမ်းၼႆႉ လိူဝ်ၼၼ်ႉၵေႃႈၼႆ ႁူင်းငၢၼ်းၼႆႉ ပိူၼ်ႈတေမီးပရၵၼ်ႇ ၶဝ်ႁွင်ႉပရၵၼ်ႇၶႃႈၼေႃႈ။ ပေႃးဝႃႈၵူၼ်းတၢႆၵႂႃႇၼႆ တၢႆၵႂႃႇႁိုဝ် တၢႆလၢႆၵေႃႉ ၼိုင်ႈၵေႃႉတေလႆႈလၢႆလၢၼ်ႉလၢႆသႅၼ် ပိူၼ်ႈတေမီးဢၼ်ယွၵ်ႇၵႄႈပၼ်ၸိူင်ႉၼႆ။ ၵူၺ်းၵႃႈ မိူင်းႁဝ်းၶႃႈၼႆႉ ပေႃးတၢႆၵေႃႈ မၼ်းတၢႆလၢႆလၢႆၵူၺ်း မၼ်းမီးဢၼ်ယွၵ်ႇၵႄႈပၼ်ၵၼ်ၼၼ်ႉၶႃႈၼေႃႈ။ လိူဝ်သေဝႃႈ ၸွႆႈထႅမ်ပၼ် လွင်ႈၵႃႈႁႅၼ်းသွမ်းပၼ်ၼႆ ႁဵတ်းပၼ်တၢင်းလူႇတၢင်းတၢၼ်းၼႆ မွၵ်ႈၵႃႈၼၼ်ႉၼႆၶႃႈၼေႃႈ။ ဢဝ်ယွၼ်ႉၼၼ်လႄႈ ၸိူင်ႉၼၼ်လႄႈ မၼ်းပဵၼ်ဢၼ် ပဵၼ်ၽေးဢၼ်ၸမ်တူဝ်ၼၼ်ႉၶႃႈၼေႃႈ ၵဵဝ်ႇၵပ်းလွင်ႈမၢၵ်ႇၼႆႉၶႃႈၼေႃႈ။ ယိူင်းဢၢၼ်းတႄႉ ႁဝ်းယိူင်းဢၢၼ်းတႃႇတေဢဝ်ၵႂႃႇပွႆႇသႂ်ႇတၢင်ႇၸုမ်းၼႆႉ ၼၼ်ႉၵေႃႈ ပွႆႇသႂ်ႇၸွမ်းႁူၺ်ႈၸွမ်းလွႆ ႁႂ်ႈတွၼ်ႈတႃႇတေႁႃၵိၼ်ၶူဝ်းၶွင်တႂ်ႈလိၼ်ၼိူဝ်လိၼ်ၼႆႉ ယိူင်းဢၢၼ်းတႄႉ ပဵၼ်တီႈပဵၼ်ဢၼ်ၼၼ်ႉၼႆၵေႃႈ ၵူၺ်းၵႃႈဝႃႈ ဢမ်ႇတၼ်းလႆႈ မၼ်းဢမ်ႇတၼ်းလႆႈဢွင်ႇမၢင်ထၢင်ႇသၢမ်ႇ ဢမ်ႇတၼ်းလႆႈဢဝ်ၵႂႃႇၸႂ်ႉတိုဝ်းၺႃးမႅၼ်ႈ ၵူၺ်းၵႃႈသမ်ႉမႃးတႅၵ်ႇသႂ်ႇၵူၼ်းဝၢၼ်ႈၵူၼ်းမိူင်းၼႆႉ မိူၼ်ၸိူင်ႉၼင်ႇ သိုၵ်းၶဝ် ၼၢင်းႁၢၼ်ၶဝ် ၸိူဝ်းဢၼ်လႆႈယူႇၼႂ်းပိုၼ်ႉတီႈၵေႃႈ မီးလွင်ႈလူႉသုမ်းၵႂႃႇ တင်းၼမ်တင်းလၢႆၼၼ်ႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ၵဵဝ်ႇၵပ်းလွင်ႈ ဢၼ်ပီႈၼွင်ႉၶဝ်ထၢမ်မႃးၼေႃႈ ဢၼ်ဝႃႈမၢၼ်ႈလႄႈ SSPP ၶဵင်ႈၶႅင်ၵၢၼ်သိုၵ်းၵၼ် တီႈမူႇၸေႊၼႆႉ ၸႂ်ႈတႄႉယူႇႁႃႉၼႆ။ ဢေႃႈၶႃႈ ဢၼ်ၼၼ်ႉပဵၼ်လွင်ႈတႄႉၶႃႈၼေႃႈ ပဵၼ်လွင်ႈတႄႉၶႃႈ။ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ ဢမ်ႇၶႂ်ႈႁႂ်ႈ SSPP SSA ၼႆႉ ယူႇတီႈမူႇၸေႊၼႃႇ ႁႂ်ႈထွႆတီႈမူႇၸေႊတင်းသဵင်ႈ ယဝ်ႉၵေႃႈ ႁႂ်ႈပဵၼ်ပိုၼ်ႉတီႈၵၢၼ်ၵႃႉၶၢႆ ဢၼ်ၶၢႆၸူးမိူင်းၶႄႇၼင်ႇလွတ်ႈလႅဝ်း။ ဢၼ်ၼၼ်ႉၵေႃႈ သိုၵ်းမၢၼ်ႈၵေႃႈ ၸႂ်ႉ SSPP ထွႆၼၼ်ႉၶႃႈၼေႃႈ။ ပေႃးၸႂ်ႉ SSPP ပႃႇတီႇမႂ်ႇသုင်ၸိုင်ႈတႆးထွႆၼႆ ပေႃး SSPP ဢမ်ႇထွႆၵေႃႈ ၵႃႈလႆႈၶဵင်ႈၶႅင်ၵၢၼ်သိုၵ်းၵၼ်ၼေႃႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆႉ မၼ်းၵေႃႈတေယဝ်ႉလူၺ်ႈလွင်ႈၵၢၼ်ငူပ်ႉငီႉၵူၺ်းၼႃႇ တႃႇတေဢုပ်ႇဢူဝ်းၵၼ်ၼႆ။ ပေႃးဝႃႈ ႁႂ်ႈ SSPP ထွႆမူတ်းဢႃႈၼႆၵေႃႈ မၼ်းၵေႃႈတေဢမ်ႇထွႆလႆႈတင်းသဵင်ႈၼင်ႇၵဝ်ႇၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇမၢၼ်ႈၵေႃႈ တေၶဝ်ႈၵႂႃႇတိုၵ်း SSPP ၵမ်းသိုဝ်ႈၼႆၵေႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၢၼ်ႈၵေႃႈတေဢမ်ႇပႆႇၶႂ်ႈႁပ်ႉမိုဝ်းပၢင်တိုၵ်းလၢႆၽၢႆႇၼေႃႈ။ တၢင်းၼိုင်ႈၵေႃႈ ၶဵင်ႈၶႅင်ဝႆႉတင်း RCSS ဝႆႉယူႇ သိုၵ်းမၢၼ်ႈၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈ။ ထႅင်ႈတၢင်းၼိုင်ႈ သမ်ႉၵႂႃႇလိုပ်ႈ SSPP ဝႃႈႁႂ်ႈထွႆဢွၵ်ႇဝဵင်းမူႇၸေႊၼေႃႈ။ ဢၼ်ၼၼ်ႉၵေႃႈ ဢၼ်မၢၼ်ႈႁဵတ်းၼႆႉ မၼ်းပဵၼ်လၢႆးလီတႃႇတႆး ႁဵတ်းသင်လႄႈၶႃႈဝႃႈၼၼ်လႃႇၼႆ ပေႃးဝႃႈမၢၼ်ႈမႃးတိုၵ်း RCSS ၵေႃႈလီ တိုၵ်း SSPP ၵေႃႈလီၼႆ မၼ်းတေႁဵတ်းႁႂ်ႈတႆးႁဝ်းၸမ်ၸႂ်ၵၼ်မႃး ယဝ်ႉၵေႃႈတေၸၢင်ႈမီးၼမ်ႉၸႂ်ၶႂ်ႈၸွႆႈၵၼ်ပႃး ၸိူင်ႉၼႆၵေႃႈတေမီးမႃးယူႇ။ ပေႃးပဵၼ်လႆႈတႄႉ ၶႂ်ႈမၢၼ်ႈၼႆႉတိုၵ်း တပ်ႉသိုၵ်းႁဝ်းတင်းသွင်ၽၢႆႇၼေႃႈ တိုၵ်းပႅတ်ႈတင်းသွင်ၽၢႆႇ ႁႂ်ႈတင်းသွင်ၽၢႆႇၼႆႉ ၶိုၼ်းမႃးႁူမ်ႈမိုဝ်းၵၼ်လႆႈ။ ပေႃးဝႃႈမၼ်းမီးၽႂ်မႃးယၢမ်ႈမႃးၵဝ်းၼႆ ႁဝ်းၼင်ႇၵၼ်တေၸၢင်ႈၽိတ်းၵၼ်ၶိုၼ်းၵူၺ်းၼႃႇ။ ပေႃးဝႃႈပိူၼ်ႈမၢင်ႁဝ်းၼႆ ႁဝ်းၸင်ႇတေႁၵ်ႉၵၼ်။ ၵူၼ်းႁဝ်းၶႃႈၼႆႉ ပေႃးဝႃႈၵေႃႉလႂ်ၵေႃႈလႆႈယူႇလီၵိၼ်လီယူႇ မၼ်းၵေႃႈတေၶဵင်ႈၶႅင်တေႃႇၵၼ် မၼ်းၵေႃႈတေႁိမ်ၵၼ်။ ၵမ်းၼႆႉ ပေႃးဝႃႈမီးပိူၼ်ႈမႃးႁိမ်ဢဝ်တီႈယူႇႁဝ်းၼႆ တီႈယူႇႁဝ်းၵေႃႈၵႅပ်ႈမႃးၼႆ ႁဝ်းၵေႃႈၸၢင်ႈၶိုၼ်းၵွတ်ႇၶေႃးၵၼ် ၸၢင်ႈၶိုၼ်းယိပ်းမိုဝ်းၵၼ်ၶိုၼ်းၼႃႇ။ မၼ်းၵေႃႈတေပဵၼ်ငဝ်းလၢႆးလီယူႇၶႃႈၼေႃႈ။ ဢၼ်မၢၼ်ႈ ၸူးၸႂ်လႆႈၶႂ်ႈမၢၼ်ႈၼႆႉ တိုၵ်း SSPP ၵွၼ်ႇၼႃႇၶႃႈၼႃႇ။ ပေႃးမၼ်းပဵၼ်လႆႈၼေႃႈ တိုၵ်း RCSS ၵေႃႈလီ တိုၵ်း SSPP ၵေႃႈလီ ႁႂ်ႈတင်းသွင်ၽၢႆႇၼႆႉမႃးႁူမ်ႈၵၼ်ၼႃႇၼေႃႈ။ ၼႂ်းတႆးၼႆႉ မိူဝ်ႈလဵဝ်ၼႆႉ ႁဝ်းဢမ်ႇၸၢင်ႈမုင်ႈမွင်းသင်ၼႃႇ။ ႁဝ်းမုင်ႈမွင်းဝႃႈ ပေႃးတပ်ႉသိုၵ်းႁဝ်းပဵၼ်ဢၼ်လဵဝ်တႄႉ ပဵၼ်ႁိုဝ်မႃးၵေႃႈ ႁဝ်းႁူမ်ႈၵၼ်တေႃႇသူႈၼေႃႈ။ ဢၼ်ယူႇတၢင်ႇမိူင်းၸိူဝ်းၼႆႉၵေႃႈ မၼ်းၵေႃႈၶႂ်ႈၶိုၼ်းပွၵ်ႈသၢႆဝၢႆႇၶိုၼ်းဝၢၼ်ႈၵဝ်ႇမိူင်းလင်ၽႂ်မၼ်းၼေႃႈ။ ယူႇၼႂ်းဝၢၼ်ႈမိူင်းပိူၼ်ႈၵေႃႈ ပိူၼ်ႈၶိုၼ်ႈၼဵၵ်းတဵၵ်းတဵင်ၼေႃႈ ၸဝ်ႈၼႃႈတီႈတမ်းရူတ်ႇ ၵူတ်ႇထတ်းႁၢဝ်ႈႁႅင်း လၢႆၸိူဝ်ႉလၢႆလွင်ႈၼေႃႈ။ မၼ်းဢမ်ႇၸႂ်ႈဝႃႈယူႇသႃႇၵိၼ်လူမ်လႆႈၼႃႇ။ ၵူၺ်းၵႃႈဝႃႈ ပိူဝ်ႈႁဵတ်းၸွမ်းပၵ်းပိူင်ဝႆႉ မီးပိူၼ်ႈၼႆႉ ဝတ်းဝႆႉထုၵ်ႇတွင်းလႆႈၵေႃႈ ပဵၼ်ထႅင်ႈမဵဝ်း၊ ၺႃးပေႃႈလဵင်ႉမႄႈလဵင်ႉလီၵေႃႈ တေပဵၼ်ထႅင်ႈမဵဝ်းၼႃႇၶႃႈၼေႃႈ။ ၵူၼ်းၸိူဝ်းဢၼ်ဢမ်ႇလႆႈပေႃႈလဵင်ႉမႄႈလဵင်ႉလီၼႆႉ ၸိူဝ်းဢၼ်ဝတ်းဝႆႉဢမ်ႇထုၵ်ႇတွင်း မၢၼ်ႇမႅၼ်ႈၸွမ်းပၵ်းပိူင်ၶဝ်တမ်းဝၢင်းဝႆႉၼႆႉ ၸိူဝ်းၼႆႉမၼ်းပဵၼ်ဢၼ်ယူႇယၢပ်ႇၵိၼ်းၸႂ်တႄႉတႄႉၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ဢၼ်ၸိူဝ်းၼႆႉၼႆႉ တီႈပီႈၼွင်ႉၶဝ်ဝႃႈ ဢၼ် SSPP လႄႈ သိုၵ်းမၢၼ်ႈ ၶဵင်ႈၶႅင်ၵၢၼ်သိုၵ်းၵၼ် တီႈဝဵင်းမူႇၸေႊ ဢၼ်ဝႃႈၼၼ်ႉ မၼ်းၵေႃႈပဵၼ်လွင်ႈတႄႉၶႃႈၼေႃႈ။ မၢၼ်ႈၼႆႉတႄႉ မၼ်းတိုၼ်းတူပ်းႁူဝ် လုပ်ႈလင်ၶိုၼ်းတႄႉၼႃႇ။ ၽၢႆႇလႂ်သေဢမ်ႇဝႃႈ မၼ်းဢမ်ႇႁၵ်ႉႁဝ်း မၼ်းဢမ်ႇၶႂ်ႈႁဝ်းယူႇၼႃႇ။ မၼ်းၶႂ်ႈယူႇၼိူဝ်ႁူဝ်ႁဝ်းတႃႇသေႇ ဝႃႈတွၼ်ႈတႃႇသိုၵ်းမၢၼ်ႈၼၼ်ႉၶႃႈၼႃႇ။ တႄႇဝႃႈ ၸၢဝ်းၶိူဝ်းၵူႈၶိူဝ်းၵေႃႈ လီပွင်ႇၸႂ်ယဝ်ႉၶႃႈၼေႃႈ။ ဢမ်ႇဝႃႈ TNLA ၶဝ်ယူႇတီႈၼမ်ႉၶမ်းၼႆႉၵေႃႈ မၢၼ်ႈၵေႃႈ ၸႂ်ႉၶဝ်ထွႆ ၶဝ်လူး တႄႉတႄႉမၼ်းၼႃႇ ၵေႃႈၶဝ်ပႆႇထွႆ။ ၶဝ်ပႆႇထွႆၼႆႉ ဢမ်ႇၸႂ်ႈမၢႆထိုင်ဝႃႈ ၶဝ်တေဢမ်ႇလႆႈထွႆၼႃႇ ၶဝ်တိုၼ်းတေလႆႈထွႆဢႃႈ။ ယွၼ်ႉပိူဝ်ႈႁႃၼႆ ယွၼ်ႉပိူဝ်ႈမိူင်းၶႄႇလႄႈ သိုၵ်းမၢၼ်ႈၼႆႉ မိူဝ်ႈလဵဝ်ၼႆႉ ၶႃၸမ်ၸႂ်ၵၼ်ႁႅင်းၼႃႇ။ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ တၢင်းယူးရူပ်ႉၵေႃႈဢမ်ႇႁပ်ႉ ဢႃႇသီႇယၢၼ်ႇၼႆႉၵေႃႈ ဢမ်ႇႁပ်ႉႁွင်းလွင်ႈမိၼ်းဢွင်ႇလႅင်ႇ ၶိုၼ်ႈမႃးပဵၼ်ပရထႃးၼႃးထိပတီးလႄႈ ဢမ်ႇႁပ်ႉႁွင်းလွင်ႈမိၼ်းဢွင်ႇလႅင်ႇ ႁဵတ်းပၢင်လိူၵ်ႈတင်ႈ ဢၼ်ပဵၼ်ဢႃႇသီႇယၢၼ်ႇ 10 မိူင်းၼႆႉၶႃႈၼႃႇ 10 မိူင်း။ ၵမ်းၼႆႉ ပေႃးဝႃႈဢႃႇသီႇယၢၼ်ႇၵေႃႈဢမ်ႇႁပ်ႉ ၵမ်းၼႆႉ တႃဝၼ်းတူၵ်း ယူးရူပ်ႉၶဝ်ၵေႃႈဢမ်ႇႁပ်ႉ ဢမေႇရိၵၢၼ်ႇၶဝ်ၵေႃႈဢမ်ႇႁပ်ႉ လွင်ႈသိုၵ်းမၢၼ်ႈ ၶိုၼ်ႈမႃးယိပ်းဢႃႇၼႃႇယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ။ ယွၼ်ႉၼၼ်လႄႈ ၵမ်းၼႆႉ သိုၵ်းမၢၼ်ႈႁမ်ႉ ပၢႆးမၢၵ်ႈမီးၼႆႉ မၼ်းတူၵ်းႁႅင်းၼႃႇယဝ်ႉၼႃႇ၊ ၵူၼ်းမိူင်းၼႆႉၵေႃႈ ၵိၼ်းႁႅင်းၼႃႇယဝ်ႉ။ ၵမ်းၼႆႉ သိုၵ်းမၢၼ်ႈ ၼင်ႇႁိုဝ်မၼ်းတေသိုပ်ႇယူႇၵႂႃႇလႆႈၼၼ်ႉၼႆႉ မၼ်းၵိုတ်းၶႄႇၵူၺ်းဢႃႈ။ ဢၼ်တေပႂ်ႉပၼ်ႁႅင်းမၼ်းသေလႄႈ ႁႂ်ႈမၼ်းပေႃးမီးႁႅင်းသေ ယူႇၵႂႃႇလႆႈၼၼ်ႉ မၼ်းမီးၶႄႇလႄႈ ဢိၼ်းတီးယႃး ရတ်ႉသျႃး မိူၼ်ၸိူင်ႉၶႃႈဝႃႈၼေႃႈ သၢမ်မိူင်း ဝႃႈၸိူင်ႉၼႆ။ ဢီႇရၢၼ်းၼႆႉ မၼ်းတိုၼ်းမႃးယုင်ႈဢႃႈ၊ ဢီႇရၢၼ်းၼႆႉ ၺႃးဢမေႇရိၵၢၼ်ႇၶဝ် ဢိတ်ႇသရေးၶဝ် ထုပ်ႉပႅတ်ႈ ဢီႇရၢၼ်းၼႆႉၵေႃႈ ယဵၼ်ၵႂႃႇ ပေႃးၵႂႃႇလွင်ႈၸွႆႈထႅမ်သိုၵ်းမၢၼ်ႈၼၼ်ႉ တေဢမ်ႇပေႃးမီးၼေႃႈ။ ၵမ်းၼႆႉ ရတ်ႉသျႃးၵေႃႈ လႆႈပဵၼ်ၺႃးပၢင်တိုၵ်းတေႃႇယူႇၶရဵၼ်းၼေႃႈ၊ ၶိူင်ႈလၢၵ်ႈၼၢၵ်ႈ ဢၼ်ၶၢႆပၼ်သိုၵ်းမၢၼ်ႈ မိူဝ်ႈၵူႈပွၵ်ႈၵေႃႈ ဢမ်ႇပႆႇၸၢင်ႈသူင်ႇပၼ်သိုၵ်းမၢၼ်ႈၼႃႇ ယွၼ်ႉပိူဝ်ႈလူဝ်ႇၸႂ်ႉၼႂ်းပၢင်တိုၵ်းယူႇၶရဵၼ်း။ ဢၼ်ၼၼ်ႉၵေႃႈ ပဵၼ်ငဝ်းလၢႆးလီဢၼ်ၼိုင်ႈၼေႃႈ တီႈဢၼ်ဢီႇရၢၼ်း တူဝ်တႅၼ်းသိုၵ်းမၢၼ်ႈ တူဝ်တႅၼ်း ဢဝ်ပဵၼ်ပီႈဢၢႆႈမိၼ်းဢွင်ႇလႅင်ႇၼႃႇၼေႃႈ။ ၵမ်းၼႆႉ ရတ်ႉသျႃး ပူႇတိၼ်ႇၵေႃႈ ပဵၼ်ပီႈဢၢႆႈမိၼ်းဢွင်ႇလႅင်ႇ၊ ၵမ်းၼႆႉ ၵိုတ်းသီႇၸိၼ်ႉၽိင်ႇ ဢၼ်ပၼ်ႁႅင်းသိုၵ်းမၢၼ်ႈၼႆႉ ၵမ်းၼႆႉ မႃးထႅင်ႈ ဢိၼ်းတီးယႃးၼေႃႈ မူႇတီႇၵလႃးၵၢင်ၶူၼ်ၼႆႉၵေႃႈ ႁပ်ႉႁွင်းသိုၵ်းမၢၼ်ႈၼေႃႈ ႁပ်ႉႁွင်းသိုၵ်းမၢၼ်ႈ ဢဝ်သိုၵ်းမၢၼ်ႈၼႆႉၵႂႃႇလႄႇမိူင်းမၼ်းၶႃႈၼေႃႈ။ တွၼ်ႈႁပ်ႉသိုၵ်းမၢၼ်ႈ တဵမ်တဵမ်ထူၼ်ႈထူၼ်ႈ။ ယွၼ်ႉပိူဝ်ႈသင်လႄႈ မူႇတီႇၵလႃးၵၢင်ၶူၼ်ၼႆႉ ပဵၼ်မိူင်းတီႇမူဝ်ႇၶရေႇသီႇသမ်ႉ ပၼ်ႁႅင်းၽၢႆႇၽူႈမီးဢႃႇၼႃႇမိူၵ်ႈမႆႈ ပၼ်ႁႅင်းၽၢႆႇၽူႈဢၼ်ၵိူင်းၸူး ၶွမ်ႇမိဝ်ႇၼိတ်ႉလႃႇၼႆႉ တႄႉတႄႉမၼ်းၼႆႉ မိူင်းဢိၼ်းတီးယႃးၼႆႉ မၼ်းၵူဝ်မၢၼ်ႈၼႆႉ ၵႂႃႇယူႇၼႂ်းၵမ်မိုဝ်းၶႄႇတင်းပိုၵ်း၊ မၼ်းၵူဝ်ဢမ်ႇလႆႈၽွၼ်းလီသင်တီႈမၢၼ်ႈ၊ မၼ်းၵေႃႈလႆႈၸင်ႇလႆႈဝႃႈ ၵမ်ၶီႈလီၵႂႃႇၵမ်တူဝ်ၼႆၼၼ်ႉၼႃႇ၊ မၼ်းၶႂ်ႈႁဵတ်းၸိူင်ႉၼၼ် မၼ်းၸိူင်ႉဢိၼ်းတီးယႃးၼႆႉၶႃႈၼေႃႈ။ ယွၼ်ႉၼၼ်လႄႈ ၸင်ႇဝႃႈ မိူဝ်ႈလဵဝ်ၼႆႉ ဢိၼ်းတီးယႃးၼႆႉ ၶိုၼ်းမႃးႁပ်ႉႁွင်းသိုၵ်းမၢၼ်ႈၶိုၼ်းၼေႃႈ၊ ႁပ်ႉႁွင်းသိုၵ်းမၢၼ်ႈ ပႃးတင်းၶႄႇ မိူဝ်ႈလဵဝ်ၼႆႉၼႃႇ။ တႄႉတႄႉၼႃႇ ဢိၼ်းတီးယႃးလႄႈၶႄႇၼႆႉ ၶဝ်ပဵၼ်ၽူႈၶဵၼ်ၼၼ်ႉၶႃႈ။ ယွၼ်ႉပိူဝ်ႈၶႄႇၼႆႉ ႁိမ်ဢဝ်မိူင်းဢိၼ်းတီးယႃး လၢႆလၢႆ ၸွမ်းလႅၼ်လိၼ်ဢိၼ်းတီးယႃး လၢႆလၢႆတီႈၼၼ်ႉၶႃႈၼေႃႈ။ ၵမ်းၼႆႉ ဢိၼ်းတီးယႃးၵေႃႈ ဢမ်ႇယွမ်းသေၵေႃႈ ၶဵင်ႇတႃႉတေႃႇၶႄႇ တင်းသွင်ၵေႃႉၼႆႉ ၶႃႈဢမ်ႇၸႂ်ႈမႅၼ်ႈၵၼ်။ ပေႃးၵႂႃႇဢမ်ႇမႅၼ်ႈၵၼ်သေတႃႉၵေႃႈ ၼႂ်းမိူဝ်ႈ ၵလႃးၵၢင်ၶူၼ်ၼႆႉ ၶဝ်ပဵၼ်မိူင်းတီႇမူဝ်ႇၶရေႇသီႇၼႆသေတႃႉၵေႃႈ သုၼ်ႇယႂ်ႇၼႆႉ ၶဝ်ၵေႃႈႁဵတ်းၵေႃႉၶွမ်ႇမိဝ်ႇၼိတ်ႉယူႇၼေႃႈ။ ႁဵတ်းၵေႃႉၶွမ်ႇမိဝ်ႇၼိတ်ႉယူႇၼေႃႈ မိူၼ်ၸိူင်ႉၼၼ် ႁဵတ်းၵေႃႉရတ်ႉသျႃးၼႆႉ ႁဵတ်းၵေႃႉဝႅတ်ႉၼၢမ်းၼႆႉ ႁဵတ်းၵေႃႉၶႄႇၼႆႉ။ တႄႇဝႃႈ မိူဝ်ႈလဵဝ်ၼႆႉ မိၼ်းဢွင်ႇလႅင်ႇၼႆႉ ဢၼ်တေႁဵတ်းႁႂ်ႈမိၼ်းဢွင်ႇလႅင်ႇယူႇလႆႈၼႆႉ မၼ်းၵိုတ်းၶႄႇလႄႈဢိၼ်းတီးယႃးၼေႃႈ။ ရတ်ႉသျႃးၼႆႉ တေဢမ်ႇပေႃးၵႂႃႇ မိူၼ်ၸိူင်ႉဢီႇရၢၼ်းၶဝ်ၸိူဝ်းၼႆႉ ဢမ်ႇၸၢင်ႈၶႂ်ႈၶိုင်သင်လၢႆလၢႆဢႃႈၼေႃႈ။ ဢီႇရၢၼ်းၼႆႉ တေပဵၼ်ဢၼ်လူႉယႂ်ႇသုမ်းလူင်တႄႉတႄႉၼေႃႈ။ ယွၼ်ႉပိူဝ်ႈဢမေႇရိၵၢၼ်ႇၶဝ်ၵေႃႈ မၢင်မၼ်းမႃး ၶၢဝ်းတၢင်းၼပ်ႉႁူဝ်လိူၼ်မၼ်းၼင်ႇၵဝ်ႇၶႃႈၼေႃႈ။ တင်းဢိတ်ႇသရေး တင်းဢမေႇရိၵၢၼ်ႇၼႆႉ မၢင်မၼ်းၼႆႉ လႆႈဝႃႈသုမ်းလူင်တႄႉတႄႉၶႃႈ တွၼ်ႈတႃႇဢီႇရၢၼ်းၶႃႈၼႃႇ။ တႃႇတေဢဝ်မၢၵ်ႇၵွင်ႈၵၢင်ႇႁႂ်ႈမႃးၸွႆႈပၼ်သိုၵ်းမၢၼ်ႈၼၼ်ႉ မၼ်းပဵၼ်လႆႈဢႃႈ တွၼ်ႈတႃႇဢီႇရၢၼ်းၼႃႇ။ ပွင်ႇဝႃႈ မိူဝ်ႈလဵဝ်ၼႆႉ ၵိုတ်းၶႄႇ ၵမ်းၼႆႉ ပေႃးၵိုတ်းၶႄႇၼႆ သိုၵ်းမၢၼ်ႈၵေႃႈ ဢဝ်ၸႂ်ၶႄႇတဵမ်တီႈၼေႃႈ။ ၸွမ်းလႅၼ်လိၼ်ၸိူဝ်းၼႆႉ တီႈၶႄႇၶႂ်ႈလႆႈၼၼ်ႉၵေႃႈ ၶႄႇၵေႃႈလွမ်ႉႁူဝ်ႉဢဝ်ၵႂႃႇ မၢၼ်ႈၵေႃႈဢမ်ႇသၢၼ်ၶတ်းသင်ၼႃႇ။ လွမ်ႉဢဝ်ၼႂ်းၼႃႈတီႈၵူဝ်းၵၢင်ႉၽွင်ႈၼႆႉ လွမ်ႉဢဝ်ၼႂ်းမိူင်းတႆးႁဝ်းၶႃႈ ၼႂ်းၼႃႈတီႈၶွင်မူႇၸေႊၽွင်ႈၼႆႉ ယဝ်ႉၵေႃႈ ဢဝ်ၼႂ်းၼႃႈတီႈ UWSA ၶဝ်ၵုမ်းၵမ်ၽွင်ႈၼႆႉ ဢဝ်ၼႂ်းၼႃႈတီႈတပ်ႉသိုၵ်းမိူင်းလႃးၵုမ်းၵမ်ၽွင်ႈၼႆႉ ၼႆႉ ၶႄႇၼႆႉ လတ်းဢဝ်ၽႅၼ်ႇလိၼ်ႁဝ်းၶႃႈၼႆႉ လၢႆသိပ်းလၵ်းၶႃႈၼေႃႈ။ ဢၼ်မၼ်းလုၵ်ႉလၢမ်းၶဝ်ႈမႃးၶႃႈ။ ၵူၺ်းၵႃႈ ဢမ်ႇမီးၽႂ်ႁတ်းဝႃႈႁိုဝ် ယွၼ်ႉပိူဝ်ႈသင်လႃႇၼႆ ပေႃးၸမ်တင်းမိူင်းလႃးၼႆ မိူင်းလႃးၵေႃႈ သမ်ႉလႆႈၵိၼ်ၸွမ်းမိူင်းၶႄႇၽွင်ႈ ၵၢၼ်ၵႃႉၵၢၼ်ၶၢႆ ပေႃးတေၵႂႃႇသၢၼ်ၶတ်းၶႄႇၵေႃႈ သမ်ႉတေၺႃးၶႄႇလႄႈမၢၼ်ႈၼႆႉ ႁူမ်ႈမိုဝ်းၼႆႉ မိပ်ႇ ၵေႃႈဢမ်ႇၸၢင်ႈႁဵတ်းႁိုဝ်။ မိူၼ်ၸိူင်ႉၼင်ႇဝႃႉၼႃႇ ဝႃႉၼႆႉ ပေႃးလႆႈၸႂ်ႉပႂ်ႉၵူၼ်းပႂ်ႉယၢမ်း တပ်ႉသိုၵ်းဝႃႉၶဝ်ၼႆႉၶႃႈၼေႃႈ၊ ပေႃးလႆႈပႆတင်းဝၼ်းတင်းၶိုၼ်းၶႃႈၼေႃႈ၊ ပႆလတ်းလႄႇၸွမ်းလႅၼ်လိၼ်ၸိူဝ်းၼၼ်ႉ ၵူဝ်ၶႄႇၶဝ်ႈမႃးဢဝ်ၼႃႇ။ ဝႃႉၵေႃႈ ဢမ်ႇၸႂ်ႈဝႃႈ ၶဝ်ယူႇယူႇၶႂ်ႈပၼ်ၶႄႇၶႃႈ ၽႅၼ်ႇလိၼ်ၶဝ် တီႈၶဝ်ၵုမ်းၵမ်ၼၼ်ႉၶႃႈၼႃႇ။ ၵူၺ်းၵႃႈ ဢမ်ႇလိူဝ်လႆႈၶႃႈၼေႃႈ။ ၵမ်းၼႆႉ ပေႃးဝႃႈ ဝႃႉၼႆႉ ဢမ်ႇဢဝ်ႁႅင်းသိုၵ်းၼႆႉ လတ်းလႄႇၼႆႉ ဢမ်ႇဢဝ်ႁႅင်းသိုၵ်းၼႆႉ ပႂ်ႉယၢမ်းၼႆ ၶႄႇၼႆႉ ၶဝ်ႈမႃးဢဝ်တီႈၼႆႈၵေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ဝႃႉၵေႃႈဝႃႈ ၼႃႈလိၼ်ႁဝ်းၼႆႉ ၶႄႇလဵဝ်ၵႂႃႇတီႈလဵဝ် ဝႃႉၵေႃႈ သမ်ႉမႆႈၸႂ်ယူႇၶႃႈၼေႃႈ။ ဝႃႉၵေႃႈ မႆႈၸႂ် ၸင်ႇလႆႈၸႂ်ႉႁႅင်းသိုၵ်းၶွင်ဝႃႉၵေႃႈ ဢွၵ်ႇၸွပ်ႇသွၵ်ႈၸွမ်းလႅၼ်လိၼ် ပိၼ်ႇၵၼ်တူင်ႉၼိုင်ၵၼ်ၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ပွင်ႇဝႃႈ ပေႃးဝႃႈ ဝႃႉၶဝ်ဢဝ်ၶွင်ၶႄႇၼႆႉ မၼ်းဢဝ်လႆႈၶႃႈလူးၼႃႇ။ ပေႃးတူၺ်းလႆႈ မိူၼ်ၼင်ႇၶႄႇၸွႆႈဝႃႉၼႆႉ မၼ်းလႆႈၸွႆႈတႄႉၶႃႈ။ မၼ်းပဵၼ်ၵၢၼ်တီႈဝႃႈ တႃႇၶႂၵ်ႈဢႃႇၼႃႇ ဢဝ်ၽႅၼ်ႇလိၼ်မိူင်းႁဝ်းၼႆႉ ၶဝ်ႈပဵၼ်ၶွင်မိူင်းၶႄႇ၊ ဢဝ်ပၢႆးမၢၵ်ႈမီးမိူင်းႁဝ်းၼႆႉ ၶဝ်ႈယူႇၼႂ်းမိုဝ်းၶႄႇ မွၵ်ႈၵႃႈၼၼ်ႉၵူၺ်းၼေႃႈ။ မၼ်းၸႂ်ႈဝႃႈ ႁၵ်ႉၶိူဝ်းလႂ်ၶိူဝ်းၼိုင်ႈ တွၼ်ႈတႃႇမိူင်းၶႄႇၼၼ်ႉ မၼ်းႁၵ်ႉတူဝ်မၼ်းၵူၺ်းၼႃႇ။ ၼႂ်းလုမ်ႈၾႃႉၼႆႉ မိူင်းတီႈဢၼ်ႁၼ်သုၼ်ႇတူဝ်တီႈသုတ်းၼႆႉ ပဵၼ်မိူင်းၶႄႇယဝ်ႉၼႃႇ၊ ပဵၼ်လူင်ပွင်ၸိုင်ႈမိူင်းၶႄႇၶဝ်ယဝ်ႉ။ ယွၼ်ႉၼၼ်လႄႈ မိူင်းၶႄႇယိင်ႈယႂ်ႇၼၼ်ႉ မၼ်းဢမ်ႇၸႂ်ႈဝႃႈ ယူႇလီလီသေလႄႈ ၶႄႇၼႆႉယိင်ႈယႂ်ႇ ဢမ်ႇၸႂ်ႈၶႃႈ။ ၶႄႇၼႆႉ မၼ်းဢဵၼ်ႁႅင်းၵူၼ်းမၼ်းၼမ်ႁႄႉ၊ ယဝ်ႉၵေႃႈ မၼ်းယိုတ်းဢဝ်ၽႅၼ်ႇလိၼ်ပိူၼ်ႈမႃးပဵၼ်ၶွင်မၼ်းၼေႃႈ။ ဢမ်ႇဝႃႈတေပဵၼ်တိပႅတ်ႉၼႆႉ ဢမ်ႇဝႃႈတေပဵၼ်သိၼ်ႇၵျၢင်းၼႆႉ ဢမ်ႇဝႃႈတေပဵၼ်တႆးႁဝ်းၼႆႉ လၢႆလၢႆပိုၼ်ႉတီႈၼေႃႈ တၢင်းၽႅၼ်ႇလိၼ်ၼႃႈလိၼ်ၸိူဝ်းၼႆႉ ၶႄႇယိုတ်းဢဝ်မႃး မႃးႁူမ်ႈၵၼ် ႁူမ်ႈၵၼ်ၼႆႉၵေႃႈ ယဵၼ်းပဵၼ်မိူင်းၶႄႇၽႅၼ်ႇလိၼ်ယႂ်ႇ ယွၼ်ႉပိူဝ်ႈဢႃႇၼႃႇသိုၵ်းၶဝ်ၼၼ်ႉ မၼ်းၵႅၼ်ႇၶႅင် ဢႃႇၼႃႇသိုၵ်းၶဝ်ၵုမ်းၵမ်လႆႈၵေႃႈ တူၵ်းယူႇၽၢႆႇတႂ်ႈၵမ်မိုဝ်းၶႄႇ မွၵ်ႈၵႃႈၼၼ်ႉၼႆႉ ယိုတ်းဢဝ်မႃးၼႂ်းမိူင်း ဢၼ်ပဵၼ်ၶွင်ဢိၼ်းတီးယႃးသုၼ်ႇၼိုင်ႈႁႃႉ ဢၼ် မၢင်သုၼ်ႇၵေႃႈ ယိုတ်းဢဝ်ၶွင်ဝႅတ်ႉၼၢမ်းၼႃႇ မၢင်သုၼ်ႇၵေႃႈ ယိုတ်းဢဝ်ၶွင်ရတ်ႉသျႃး တင်းၶဝ်လႆႈတိုၵ်းၶိမ်ၵၼ်ၼႃႇၼေႃႈ။ ၵူၺ်းၵႃႈ မၼ်းပေႉရတ်ႉသျႃးၼႃႇ မိူၼ်တၢင်းၼႂ်းၶႄႇၼႆႉၼေႃႈ။ ၵူၺ်းဝၢႆးလင်မႃးၼႆႉ ရတ်ႉသျႃးမႃးၺႃးပၢင်တိုၵ်းၵေႃႈ ရတ်ႉသျႃးၼႆႉ တူၵ်းလူင်းၵႂႃႇ ၶႄႇၼႆႉ မႃးၶီႇၶေႃးရတ်ႉသျႃးပႅတ်ႈၼေႃႈ။ ပွင်ႇဝႃႈ ၶႄႇၼႆႉ ရတ်ႉသျႃးၼႆႉ လႆႈပိုင်ႈဢိင်ၶႄႇပႅတ်ႈၼႃႇၼေႃႈ။ တႄႇဝႃႈ ႁဝ်းၶႃႈမႃးတူၺ်းတီႈၼႆႈၼၼ်ႉၼႃႇ ႁဝ်းတေလႆႈႁၼ်ဝႃႈ သိုၵ်းမၢၼ်ႈၼၼ်ႉ မၼ်းတိုၼ်းတေငူပ်ႉငီႉတေႃႇၶႄႇတႄႉၼႃႇ မၼ်းတေငူပ်ႉငီႉတေႃႇၶႄႇတႄႉ။ ၵမ်းၼႆႉ ဢိၼ်းတီးယႃးၵေႃႈ ႁၼ်ဝႃႈ ပေႃးဢမ်ႇၸွႆႈသင်သိုၵ်းမၢၼ်ႈၼႆ ၶႄႇတေလႆႈၵိၼ်မူတ်းဢႃႉ ၼႂ်းၵမ်မိုဝ်းမၢၼ်ႈၼႆႉ။ ယွၼ်ႉၼၼ်လႄႈ ႁဝ်းၵေႃႈလူဝ်ႇၸွႆႈထႅမ်သိုၵ်းမၢၼ်ႈၽွင်ႈ ၼင်ႇႁိုဝ်ႁဝ်းၵေႃႈတေမီးသုၼ်ႇလႆႈၼႃႇ။ ဢိၼ်းတီးယႃးၵေႃႈ ၶိုင်လွၵ်းလၢႆးထႅင်ႈလၢႆးၼိုင်ႈ ႁႂ်ႈပေႃးၸၢင်ႈႁိမ်ၵၼ်ဢဝ်မိၼ်းဢွင်ႇလႅင်ႇၼၼ်ႉၼႃႇ တႄႉတႄႉၼေႃႈ ပေႃးမိၼ်းဢွင်ႇလႅင်ႇ တႃႇတေႁဵတ်းတိၼ်ႁဵတ်းမိုဝ်းပၼ်ၶဝ်ၼၼ်ႉၶႃႈၼေႃႈ။ ၵမ်းၼႆႉ ထႆးၼႆႉၵေႃႈ ဝၢင်းၽႅၼ်တႅၵ်ႈမဵဝ်း ထႆးၼႆႉၵေႃႈ တေႁဵတ်းႁိုဝ်လႄႈ ႁႂ်ႈပေႃးၸမ်ၸႂ်တင်းသိုၵ်းမၢၼ်ႈၼႆလႄႈ ႁႂ်ႈပေႃးၸၢင်ႈၶၢၼ်းဢမ်းၼၢတ်ႈတေႃႇၶႄႇလႄႈ ဢိတ်းဢိတ်းဢွတ်းဢွတ်းၼၼ်ႉ တေႁဵတ်းႁိုဝ်လႄႈ ယိပ်းမိုဝ်းသိုၵ်းမၢၼ်ႈသေ ႁႂ်ႈပေႃးမီးသုၼ်ႇ တႃႇတေၶဝ်ႈၸိမ်ၸွမ်း ၼႂ်းၵၢၼ်မိူင်း ၼႂ်းၵၢၼ်ပၢႆးမၢၵ်ႈမီးၵၼ်ၼေႃႈ ၼႂ်းၵၢၼ်ပၢႆးမၢၵ်ႈမီးမိူင်းမၢၼ်ႈ။ မိူင်းထႆးၼႆႉၵေႃႈ ပွႆႇတူဝ်တႅၼ်းၶဝ် သီႁသၢၵ်ႈၼၼ်ႉၶႃႈၼႃႇ။ သီႁသၢၵ်ႈၼႆႉ ပဵၼ်ၽွင်းတၢင်ၼွၵ်ႈမိူင်းၶွင်မိူင်းထႆး ဢၼ်ၼၼ်ႉၵေႃႈ ပွႆႇတူဝ်တႅၼ်းမိူဝ်းဢုပ်ႇမၢၼ်ႈ မူႇလၢႆပွၵ်ႈလၢႆၵမ်းဢေႃႈၶႃႈၼေႃႈ။ တႄႇဝႃႈ ၵူၺ်းၽၢႆႇၼႆႉ မၼ်းပဵၼ် ၼႂ်းၵၢၼ်မိူင်းၼၼ်ႉ မၼ်းမီးဢူၺ်းလီတေႃႇသူႈ ယဝ်ႉၵေႃႈ မီးၽူႈၶဵၼ် မီးၽူႈၶဵၼ်ၼႆတႃႇသေႇ ယူႇတီႈၽွၼ်းလီၽွၼ်းပၢင်ႇမၼ်း ၵႂႃႇၵၼ်လႆႈၵူၺ်းၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ မိူၼ်တင်းၼႆႉ မၢၼ်ႈၼႆႉ မၼ်းတေပိၵ်ႉၼေႃႈ မိူၼ်ၸိူင်ႉဝႃႈ ပိၵ်ႉၸွမ်းမျႃႉဝတီႇၼႆႉ ပိၵ်ႉလၢၼ်မႄႈသၢႆးၼႆႉ ၵမ်းၼႆႉ တၢင်းႁူဝ်မိူင်းၸိူဝ်းၼႆႉၵေႃႈ မၢၼ်ႈပိၵ်ႉ မိူၼ်တင်းၼႆႉ မၼ်းတီႈမၢၼ်ႈပိၵ်ႉၼၼ်ႉ ယွၼ်ႉၼႆ ယွၼ်ႉဝႃႈ ၵူဝ်ၸၢဝ်းၶိူဝ်းမီးသုၼ်ႇလႆႈၼေႃႈ ၼႂ်းၼႃႈတီႈတႆးၼႆႉ ၼႂ်းၼႃႈတီႈဝႃႉၼႆႉ ၵူဝ်ၸၢဝ်းၶိူဝ်းၸိူဝ်းၼႆႉ မီးသုၼ်ႇလႆႈသေ သၢင်ႈႁဵၼ်းႁႅင်း ၵမ်းၼႆႉ ပေႃးဝႃႈ တင်းထႆးတင်းမၢၼ်ႈ မႃးငူပ်ႉငီႉၵၼ်လႆႈ ထႆးယႃႇပေပၼ်ႁႅင်း ၸုမ်းယိပ်းၵွင်ႈၵၢင်ႇၸွမ်းလႅၼ်လိၼ်ၸိူဝ်းၼႆႉႁႅင်းၼႃႇၼေႃႈ ႁႂ်ႈမွၵ်ႈတေႃႇတေႃႇတၢၼ်ႇတၢၼ်ႇၼၼ်ႉၶႃႈၼေႃႈ။ ၵမ်းၼႆႉၵေႃႈ မိူၼ်ၸိူင်ႉၼင်ႇ တၢင်းလၢၼ်ႇႁူဝ်မိူင်းၼေႃႈ ဢၼ်ဢွၵ်ႇၵႂႃႇတၢင်းႁူဝ်မိူင်း တၢင်းမႄႈႁွင်ႈသွၼ်ၼႆႉၶႃႈၼႃႇ မၢၼ်ႈလႄႈထႆးၵေႃႈ ႁူမ်ႈမိုဝ်းၵၼ်ၼႆ ပိုတ်ႇလၢၼ်ႇပဵၼ်တၢင်းၵၢၼ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ တွင်းဝႃႈ ၵမ်းၼႆႉ မိူၼ်ၸိူင်ႉၼင်ႇ တၢင်းယၢင်ႇၼႆႉတႄႉၵေႃႈ တၢင်းဝဵင်းႁႅင် ၼၼ်ႉတႄႉ ထႆးၶႂ်ႈပိုတ်ႇၼႃႇ တူၵ်းလွင်းတူၵ်းယွၼ်းမႃးလၢႆပွၵ်ႈ ၵူၺ်းၵႃႈ မၢၼ်ႈပႆႇယွမ်းပိုတ်ႇတီႈၼႆႈၼေႃႈ။ ယွၼ်ႉပိူဝ်ႈ ၼႂ်းၼႃႈတီႈၸိူဝ်းၼၼ်ႉၼႆႉ မၼ်းတေမီးတပ်ႉသိုၵ်းတႆးလႄႈ တပ်ႉသိုၵ်းဝႃႉ ယူႇၸွမ်းၼၼ်ႉၶႃႈၼေႃႈ။ ၶဝ်ၵူဝ်ဝႃႉလႄႈတႆးၼႆႉ လႆႈၽွၼ်းလီ ၵေႃႈ ဢၼ်ၼၼ်ႉတႄႉ ထႆးတႄႉ ၶႂ်ႈပိုတ်ႇဢႃႉ ၵူၺ်းၵႃႈ မၢၼ်ႈၼႆႉ ဢမ်ႇယွမ်းပိုတ်ႇၼေႃႈ မၢၼ်ႈၼႆႉ ဢမ်ႇယွမ်းပိုတ်ႇ။ ယွၼ်ႉဝႃႈၸိူင်ႉၼႆ မၢၼ်ႈၼႆႉ မၼ်းၶႂ်ႈႁႂ်ႈတႃႇတေယူႇလႆႈၵႂႃႇၼႆႉ မၼ်းတိုၼ်းတေယွမ်းတေႃႇၶႄႇၵူႈမဵဝ်းၼေႃႈ။ တႄႇဝႃႈ ၵမ်းၼႆႉ ၶႄႇၵေႃႈလၢတ်ႈဝႃႈ ၼင်ႇႁိုဝ်ၵၢၼ်ပၢႆးမၢၵ်ႈမီး တေၵႃႉၶၢႆလႆႈ ပၵ်းၵဝ်ႇပိူင်ၵဝ်ႇၼၼ်ႉ ၵူဝ်းၵၢင်ႉ ပိုတ်ႇပၼ်သဵၼ်ႈတၢင်းလႄႈ ၼႃႇ မိူဝ်ႈလဵဝ်ၼႆႉ မၢၼ်ႈၼႆႉ ႁႂ်ႈၵူဝ်းၵၢင်ႉၼႆႉ ထွႆလႃႈသဵဝ်ႈ ထွႆလႃႈသဵဝ်ႈ တႄႉဝႃႈ ထွႆသႅၼ်ဝီ ထွႆၵူတ်ႉၶၢႆၶႃႈ။ မိူဝ်ႈလဵဝ်ၼႆႉ မၢၼ်ႈႁႂ်ႈထွႆၶႃႈၼႃႇ မၢၼ်ႈၸႂ်ႉထွႆ ၵူၺ်းၵႃႈဝႃႈ ၵူဝ်းၵၢင်ႉၵေႃႈ ပႆႇၵိုင်ႉၵၢင်ႉထွႆၵေႃႈၼေႃႈ ပႆႇၵိုင်ႉၵၢင်ႉထွႆ။ ၵမ်းၼႆႉ မၢၼ်ႈၼႆႉ မႃးၸႂ်ႉ TNLA ထွႆၼေႃႈ ၸႂ်ႉ TNLA ထွႆ မိူၼ်ၸိူင်ႉၼင်ႇ ၼမ်ႉၶမ်း ယဝ်ႉၵေႃႈ ၼမ်ႉတူႈ ယဝ်ႉၵေႃႈ မိူင်းလူင် ၼႂ်းၼႄႇၵျွၵ်ႉမႄးၶႃႈၼေႃႈ ၸိူဝ်းၼႆႉၶႃႈၼႃႇ။ ၸိူဝ်းၼႆႉၼႆႉ ယဝ်ႉၵေႃႈ ဝၢၼ်ႈတူင်ႈ မၼ်းတေမီးယူႇသီႇတီႈၼႃႇ။ ၼႂ်းသီႇတီႈၼႆႉ သိုၵ်းမၢၼ်ႈႁႂ်ႈ TNLA ထွႆ။ ၵမ်းၼႆႉ သိုၵ်းမၢၼ်ႈသမ်ႉ မႃးၸႂ်ႉပႃႇတီႇမႂ်ႇသုင်ၸိုင်ႈတႆး ထွႆထႅင်ႈ မူႇၸေႊၼေႃႈ။ ဢၼ်ၼၼ်ႉတႄႉၵေႃႈ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး ၸင်ႇတေထွႆၼေႃႈ။ ပေႃးဢမ်ႇထွႆ ထၢမ်ဝႃႈ သိုၵ်းမၢၼ်ႈတေႁတ်းတိုၵ်းၵၼ်ၼႆ ၶၢဝ်းယၢမ်းမိူဝ်ႈလဵဝ်ၼႆႉ ၶဝ်ယုမ်ႇယမ်ဝႃႈ သိုၵ်းမၢၼ်ႈပႆႇႁတ်းပိုတ်ႇပၢင်တိုၵ်းယႂ်ႇၼေႃႈ။ ပေႃးဝႃႈမၼ်းပိုတ်ႇပၢင်တိုၵ်းတေႃႇ SSPP ၼႆ TNLA ၶဝ်ၵေႃႈတေမီးၶၢဝ်းယၢမ်းသၢင်ႈဢဵၼ်ႁႅင်းထႅင်ႈၼေႃႈ။ ၵူဝ်းၵၢင်ႉၵေႃႈ မီးၶၢဝ်းယၢမ်းသၢင်ႈဢဵၼ်ႁႅင်းထႅင်ႈ။ ၵမ်းၼႆႉ တႆးႁဝ်းထႅင်ႈတၢင်းၼိုင်ႈၵေႃႈ ၺႃးမၢၼ်ႈမီးဝႆႉယဝ်ႉ။ မိူၼ်ၸိူင်ႉ RCSS ၼၼ်ႉၵေႃႈ ၺႃးမၢၼ်ႈလွၵ်ႇငိုၼ်းမႃးဝႆႉယူႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ RCSS ၵေႃႈတေသၢင်ႈဢဵၼ်ႁႅင်းထႅင်ႈတၢင်းၼိုင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ မၢၼ်ႈၼႆႉ တေတူၺ်းငဝ်းလၢႆးၼႆသေလႄႈ တေပႆႇၸၢင်ႈတိုၵ်းပႃႇတီႇမႂ်ႇသုင်ၸိုင်ႈတႆး။ မၼ်းပဵၼ်ၵၢၼ်ၶဵင်ႈၶႅင်ၵၼ် မွၵ်ႈၵႃႈၼၼ်ႉၵူၺ်း။ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ မၼ်းၵေႃႈတေပႆႇၵိုင်ႉၵၢင်ႉ ၶႂ်ႈတိုၵ်းသိုၵ်းမၢၼ်ႈၼၼ်ႉၵေႃႈၼေႃႈ။ မၼ်းၵေႃႈတေဝႃႈ ပေႃးမၼ်းလႅပ်ႈထွႆလႆႈ မၢင်ပိုၼ်ႉတီႈၵေႃႈ မၼ်းၸမ်ၸဝႃႈတေထွႆပၼ်တင်းမူတ်းၶႃႈၼေႃႈ။ မၢင်ပိုၼ်ႉတီႈၼႆႉ ထွႆပၼ်ၼႄ ႁႂ်ႈမၼ်းဢုပ်ႇၵၼ်လႆႈ ဢၼ်ၼႆႉ ၸဝ်ႈၵေႃႈၸၢင်ႈပဵၼ်ၵႂႃႇလႆႈၶႃႈၼေႃႈ။ ယွၼ်ႉပိူဝ်ႈၼႆ မၼ်းယူႇတီႈၶႄႇၶႃႈၼႃႇ။ ၸွမ်းလႅၼ်လိၼ်မိူင်းတႆးပွတ်းႁွင်ႇၼႆႉ ဢမ်ႇဝႃႈၸုမ်းလႂ်သေဢမ်ႇဝႃႈ ဢမ်ႇဝႃႈတေပဵၼ် SSPP ဢမ်ႇဝႃႈတေပဵၼ် TNLA ဢမ်ႇဝႃႈတေပဵၼ်ၵူဝ်းၵၢင်ႉၼေႃႈ ၸုမ်းလႂ်သေဢမ်ႇဝႃႈ ပေႃးဝႃႈၶႄႇၸႂ်ႉထွႆ မၼ်းၸမ်ပဵၼ်ၵေႃႈတေလႆႈထွႆဢႃႉ။ ယွၼ်ႉပိူဝ်ႈၼႆ ပေႃးၶႄႇၸႂ်ႉထွႆလႄႈ ဢမ်ႇထွႆၼႆ ၶႄႇၼႆႉတေႁႃလွၵ်းလၢႆးဝႃႈ ၵၢၼ်ၵႃႉတၢင်းၶၢႆ တေဢမ်ႇပၼ်ၶဝ်ႈၼႂ်းပိုၼ်ႉတီႈ တီႈသူယူႇ ၶူဝ်းၶွင်တီႈသူမီး ဢမ်ႇဝႃႈလႄႇထၢတ်ႈလႄႇဢိူတ်ႉ ႁဝ်းတေဢမ်ႇႁပ်ႉသိုဝ်ႉ တႃႇတေတဵၵ်းႁႂ်ႈၶဝ်ၸိူဝ်းၼႆႉ ဢမ်ႇမီးငိုၼ်းၼႃႇ။ မၼ်းတေႁဵတ်းၸိူင်ႉၼႆၶႃႈ ၶႄႇၼႆႉ မၼ်းတေပႃးဝႃႈမီးၼႆတဵၵ်း ၵေႃႈၼႆ ပေႃးဝႃႈ ယွမ်းထွႆပၼ်လၢႆပိုၼ်ႉတီႈယူႇ မၼ်းၵေႃႈၶိုၼ်းဢဝ်ၸၢဝ်းၶိူဝ်းၸိူဝ်းၼႆႉ ပဵၼ်ၵူၼ်းႁဵတ်းၵၢၼ်မၼ်းၼေႃႈ။ မၼ်းတေပဵၼ်ပေႃႈလဵင်ႉၼေႃႈ ၸၢဝ်းၶိူဝ်းၸုမ်းယိပ်းၵွင်ႈၵၢင်ႇၼၼ်ႉ ပဵၼ်လုၵ်ႈလဵင်ႉမၼ်းၶႃႈၼႃႇ။ လုၵ်ႈလဵင်ႉၼႆႉ ၸႂ်ႉၵႂႃႇသင်ၵႃႈလႆႈႁဵတ်းၼၼ်ႉၼႆ ပေႃးလႆႈမႃးၵေႃႈ တေႃႇမိူဝ်ႈပၼ်မႃးၼႆ မၼ်းၵေႃႈပၼ်ငိုၼ်းၸူၵ်းငိုၼ်းၸၢႆႇ မွၵ်ႈၵႃႈၼၼ်ႉၼႃႇၶႃႈၼေႃႈ။ တႄႇဝႃႈၸိူင်ႉၼႆတႄႉ တႃႇတေၽိုၼ်ႉၸဝ်ႈဢႃႇၼႃႇသိုၵ်းမၢၼ်ႈၼႆႉတႄႉ ပေႃးဢဝ်လၢႆးဝႃႇတ ၶိူဝ်းၵဝ်ၶိူဝ်းမႂ်းပဵၼ်ယႂ်ႇၼႆႉ တႃႇတေပေႉလႆႈၼႆႉ မီးမိူၼ်ၸိူင်ႉၶႃႈဝႃႈၼၼ်ႉၼႃႇ မၼ်းမီး။ ပေႃးဝႃႈ TNLA ၵေႃႈႁူႉယဝ်ႉဝႃႈ တေႃႇႁႂ်ႈလႆႈၼမ်ႉၶမ်းၵႂႃႇၵေႃႈ လႆႈၸိုဝ်ႈမၼ်းၵူၺ်း။ ပႃႇတီႇမႂ်ႇသုင်ၸိုင်ႈတႆး တေႃႇႁႂ်ႈလႆႈမိူင်းယႂ်ႇၵႂႃႇၼႆၵေႃႈ လႆႈၸိုဝ်ႈမၼ်းၵူၺ်း။ ၵမ်းလိုၼ်းသုတ်းမႃး မၼ်းပဵၼ်ယိူဝ်ႇ တီႈဢၼ်သိုၵ်းမၢၼ်ႈဝၢင်းၽႅၼ်လႄႈ မိူင်းၶႄႇၶဝ်ဝၢင်းၽႅၼ် ၸူဝ်ႈလုၵ်ႈပၢၼ်လၢၼ်ႁဝ်းၼၼ်ႉ တေပဵၼ်ၶီႈၶႃႈၶဝ်ၵႂႃႇတႄႉတႄႉၼႃႇ။ ယွၼ်ႉၼၼ်လႄႈ တႄႇဝႃႈ ၵမ်းၼႆႉ တၢင်းၼႃႈၼႆႉ ပေႃးဝႃႈ ၵူဝ်းၵၢင်ႉၼႆႉ မၼ်းတေထွမ်ႇၶႄႇၼမ်ႁႂ်ႈပိူၼ်ႈၼေႃႈ၊ ၵူဝ်းၵၢင်ႉၼႆႉ မၼ်းတေထွမ်ႇၶႄႇၼမ်ႁႂ်ႈပိူၼ်ႈ။ ယွၼ်ႉဝႃႈၼႆ မၼ်းၶတ်းၸႂ်ဢဝ်ၸႂ်ၶႄႇ ၼင်ႇႁိုဝ်ၶႄႇတေဢမ်ႇၸႂ်ႉမၼ်းထွႆ။ ပေႃးၶႄႇပၼ်ႁႅင်းမၼ်းယူႇ ပေႃးၼႆၸိုင်